မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တုၵ်းယၢမ်းမႅၼ်ႈ ၼႂ်းဝၼ်းထီႉ 27 လိူၼ်ၸၼ်ႇဝႃႇရီႇ ပီ 2023။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ႁူပ်ႉထူပ်းဢုပ်ႇဢူဝ်းၵၼ်တင်း ၶွင်ႇသီႇသိုၵ်းမၢၼ်ႈ SAC ယဝ်ႉတူဝ်ႈလီငၢမ်း ၼႆၼၼ်ႉသေ တေမႃးသိုပ်ႇလဝ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ မိူဝ်ႈဝႃး ဝၼ်းထီႉ 26 လိူၼ်ၸၼ်ႇဝႃႇရီႇ ပီ 2023 လိူၼ် 3 မႂ်ႇ 6 ၶမ်ႈ ပီတႆး သွႆ 117 ၼီႈၼႆႉ ပၢင်ဢုပ်ႇဢူဝ်းၵႄႈၵၢင် ၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ ၶွင်ႇသီႇသိုၵ်းမၢၼ်ႈ ဢၼ်ၸတ်းႁဵတ်းမႃး ၶၢဝ်းတၢင်း 3 ဝၼ်း ဝၼ်းထီႉ 24 ထိုင် ဝၼ်းထီႉ 26 လိူၼ်ၸၼ်ႇဝႃႇရီႇ ပီ 2023 တီႈၼေႇပျီႇတေႃႇၼၼ်ႉ ပဵၼ်ဢၼ်ယဝ်ႉတူဝ်ႈလီငၢမ်းသေ ၽူႈဢွၼ်ႁူဝ်သွင်ၽၢႆႇ သွင်ပႃႈ လႅၵ်ႈပိၼ်ႇၶွင်ၽၢၵ်ႇတွၼ်ႈၵၼ် ဝၢႆးပၢင်ဢုပ်ႇဢူဝ်း ယဝ်ႉတူဝ်ႈလီငၢမ်းၵႂႃႇ။ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းတူင်ႇယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်း ပိၵ်ႉပၢင်ၵုမ် ဢုပ်ႇဢူဝ်းၵႂႃႇဝႃႈ ၵၢၼ်ၵေႃႇသၢင်ႈလွင်ႈငမ်းယဵၼ် တႃႇႁႂ်ႈဝၢၼ်ႈမိူင်း ၵတ်းယဵၼ်ၼိမ်မၼ်ႈၼၼ်ႉ လူဝ်ႇဢဝ်လၢႆးဢုပ်ႇဢူဝ်းၵၼ်သေ ၵေႃႇသၢင်ႈလွင်ႈယုမ်ႇယမ်ၵၼ်။ ၵၢၼ်သၢင်ႈလွင်ႈယုမ်ႇယမ်ၵၼ် ဢၼ်ဝႃႈၼႆႉ ပေႃးဢုပ်ႇဢူဝ်းၵၼ် တူၵ်းလူင်းၵၼ်ယဝ်ႉ လူဝ်ႇႁဵတ်းၸွမ်းၼၼ်ႉၵွၼ်ႇ ၸင်ႇတေမီးတၢင်းယုမ်ႇယမ်ၵၼ်မႃး။ ပေႃးမီးလွင်ႈယုမ်ႇယမ်ၵၼ်ၵေႃႈ ၵေႃႇသၢင်ႈလွင်ႈငမ်းယဵၼ်လႆႈယဝ်ႉ။ မိူင်းႁူမ်ႈတုမ်ၼႆႉ ယွၼ်ႉဢမ်ႇႁဵတ်းၸွမ်းၶေႃႈလႆႈၸႂ် လိၵ်ႈႁူမ်ႈမၢႆပၢင်လူင် မိူဝ်ႈပီ 1947 ၼၼ်ႉလႄႈ လႆႈလွတ်ႈလႅဝ်းၵွၼ်းၶေႃမႃးသေတႃႉ ဝၢၼ်ႈမိူင်းဢမ်ႇၼိမ်သဝ်း ဢမ်ႇၵတ်းယဵၼ် ပဵၼ်ပၢင်တိုၵ်းသိုၵ်းသိူဝ်ၼႂ်းမိူင်းႁၢၼ်ႉ တေႃႇထိုင်ဝၼ်းမိူဝ်ႈၼႆႉ။ ထုင်းၵႂၢမ်းမိူဝ်ႈၵွၼ်ႇ မီးဝႆႉဝႃႈ ၵူၼ်းၼႂ်းႁိူၼ်းၽိတ်းမေႃးၵၼ် ႁိူၼ်းႁိမ်းၶၢင်ႈ ၸၢင်ႈႁဵတ်းဢဝ်ၼမ်ႉတွၼ်း၊ ၸိူဝ်ႉၶိူဝ်းလဵဝ်ၽိတ်းၵၼ် တၢင်ႇၶိူဝ်း ၸၢင်ႈဢဝ်ၼမ်ႉတွၼ်း ၼႂ်းၵႄႈၵၢင်မၼ်း၊ ၵူၼ်းမိူင်းလဵဝ်ၵၼ်ၽိတ်းၵၼ် တၢင်ႇမိူင်း ၸၢင်ႈၶဝ်ႈၸိမ်ဢဝ်ၼမ်ႉတွၼ်းမၼ်းၼၼ်ႉယဝ်ႉ။ ၵွပ်ႈၼႆလႄႈ မိူင်းႁူမ်ႈတုမ်ႁဝ်း ဝၼ်းမိူဝ်ႈၼႆႉ လႆႈလွတ်ႈလႅဝ်းၵွၼ်းၶေႃမႃး ၶၢဝ်းတၢင်း 75 ပီယဝ်ႉသေတႃႉ ႁဝ်းဢမ်ႇသၢင်ႈလွင်ႈယုမ်ႇယမ်ၵၼ် ဢမ်ႇပၼ်သုၼ်ႇလႆႈၽဵင်ႇပဵင်းၵၼ်လႆႈ ပေႃးၼႆၸိုင် ႁဵတ်းႁႂ်ႈဝၢၼ်ႈမိူင်း လူႉလႅဝ်ၵႂႃႇၼၼ်ႉယဝ်ႉ။ ယွၼ်ႉၼၼ်လႄႈ ၼင်ႇႁိုဝ် မိူင်းႁူမ်ႈတုမ်လူင်ႁဝ်း ဢမ်ႇလႆႈလူႉလႅဝ်တႅၵ်ႇယၢႆႈၵႂႃႇၼၼ်ႉ ၶႂ်ႈယွၼ်းတိုၵ်းသူၼ်းၵူႈၽၢႆႇၽၢႆႇ ယႃႇဢဝ်လေႃးၽ တေႃးသ မႃႇၼသေ ၶႂ်ႈလႆႈၵေႃႉလဵဝ် ၵိၼ်ၵေႃႉလဵဝ် ၶိူဝ်းလဵဝ်ၵူၺ်းၼႆယဝ်ႉ။ ၼင်ႇႁိုဝ် ဝၢၼ်ႈမိူင်းတေၵတ်းယဵၼ်ၼိမ်သဝ်းၵႂႃႇၼၼ်ႉ တူၺ်းလွင်ႈၽဵင်ႇပဵင်းသေ ႁတ်းၸႅၵ်ႇၽႄဢႃႇၼႃႇၵၼ် ၽွင်းငမ်းၼႆၸိုင် မိူင်းႁူမ်ႈတုမ်လူင်ႁဝ်း တေၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်ဢမ်ႇႁၢင်ႉ။ ၽွင်းၵေႃႇသၢင်ႈလွင်ႈငမ်းယဵၼ်ၼႆႉ ၶၢဝ်းယၢမ်းၵေႃႈ ၵႃႈၶၼ်ယႂ်ႇလႄႈ ႁႂ်ႈၼပ်ႉယမ်ၶၢဝ်းယၢမ်းသေ ႁဵတ်းသၢင်ႈတႅပ်းတတ်းၵၢၼ်ငမ်းယဵၼ်ၼႆၵေႃႈ ပဵၼ်ၶၢဝ်းယၢမ်းလမ်ႇလွင်ႈတႄႉတႄႉၼၼ်ႉၶႃႈယဝ်ႉၼႆ မွၵ်ႇလၢတ်ႈၶေႃႈၵႂၢမ်း ပိၵ်ႉပၢင်ၵုမ်ဢုပ်ႇဢူဝ်းၵႂႃႇၼင်ႇၼႆ။ ၶၢဝ်းတၢင်းၼေႇပျီႇတေႃႇ ပွၵ်ႈၵမ်းၼႆႉ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် RCSS ဢွၼ်ႁူဝ် ၸုမ်းတၢင်တူဝ် ဢၼ်ပႃး ၸဝ်ႈသိုၵ်းလူင်သႅဝ်းႁၢၼ် ၽူႈၶဝ်ႈၵေႃႇၵမ်ၵၢၼ် ပွင်ၵၢၼ်လူင် CEC၊ ၸဝ်ႈသိုၵ်းဢုမ်ႈၶိူဝ်း ၽူႈၶဝ်ႈၵေႃႇၵမ်ၵၢၼ် ပွင်ၵၢၼ်လူင် CEC၊ ၽူႈၶဝ်ႈၵေႃႇၵမ်ၵၢၼ် ဢွၼ်ႁူဝ် CLC ၸဝ်ႈႁၢၼ်ၼၢင်းမူဝ်းမူဝ်းၸေႃး၊ ၸဝ်ႈႁၢၼ်ၼၢင်းၸၢမ်ႇၽွင်း လႄႈ ၸုမ်းၵမ်ႉၸွႆႈ လၢႆလၢႆၵေႃႉၼႆယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ တႆးၾရီးတွမ်ႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼႆႉ ၶႅၼ်းတေႃႈၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။